ၸွင်ႇၵိုင်ႇယဝ်ႉႁိုဝ် ၵၢၼ်တႆး။ မိူဝ်ႈၼၼ်ႉတႄႉ ႁဝ်းဢွၼ်ၵၼ်ပွင်ႉဝႃႈ ယွၼ်ႉတႆးႁဝ်း ဢမ်ႇလႆႈသွၼ်ႁဵၼ်းလိၵ်ႈၸၼ်ႉသုင်လႄႈ ၸင်ႇဢမ်ႇမီးပၢႆးပိင်ႇၺႃႇပဵင်းပေႃး တွၼ်ႈတႃႇတေပဵၼ်ႁႅင်းဢီးသူၼ်း ႁႂ်ႈပဵၼ်မႃးလွင်ႈၵၢၼ်ၽွမ်ႉႁူမ်ႈတႆးၼႆ။ ၵူၺ်းၵႃႈ ပေႃးမႃးၼပ်ႉၸၢင်ႈတူၺ်းၶိုၼ်း ၵၢပ်ႈပၢၼ်ယၢမ်းလဵဝ်ၼႆႉ တေလႆႈႁၼ်ၵူၼ်းၼုမ်ႇႁဝ်းၵေႃႈ လႆႈႁဵၼ်းလိၵ်ႈၵၼ်ၼမ်မႃး လႆႈၶိုၼ်ႈႁဵၼ်းၸၼ်ႉသုင်မႃး ၵမ်ႈၽွင်ႈယင်းပႆႇလႆႈၵႂႃႇႁဵၼ်းလိၵ်ႈထိုင်ၼွၵ်ႈမိူင်းယဝ်ႉသေ ပွၵ်ႈမႃးၶိုၼ်းၵေႃႈမီးတင်းၼမ်။ ၶၢဝ်းတၢင်း 30 ပီမႃးၼႆႉ လႆႈႁၼ်ၵူၼ်းၼုမ်ႇတႆးႁဝ်း ဢၼ်ႁဵၼ်းလိၵ်ႈယဝ်ႉသေ တူင်ႉၼိုင်ၵၢၼ်တူင်ႇဝူင်းတႆးႁဝ်းၵေႃႈ မီးတင်းၼမ်။ တီႈယုပ်ႈယွမ်းတီႈၼႆႈတႄႉၵေႃႈ ယွၼ်ႉႁဝ်းဢွၼ်ၵၼ်တင်ႈၸုမ်းၶိုၼ်ႈမႃးမႂ်ႇၼမ်သေၼမ် ၸုမ်းၽႂ်ၸုမ်းမၼ်း ႁဵတ်းၽႂ်ႁဵတ်းမၼ်း သမ်ႉပႆႇဢမ်ႇမီးလွင်ႈၵွင်ႉသၢၼ်ၵၼ်ထႅင်ႈသေဢမ်ႇၵႃး ႁဝ်းၼင်ႇၵၼ်သမ်ႉမႃးၶႄႉၵၼ်ထႅင်ႈ တေလႆႈႁၼ်ၼင်ႇၼႆ။ ပေႃးပဵၼ်မူႇပဵၼ်ၸုမ်းမႃးယဝ်ႉ ၸုမ်းၼၼ်ႉၵေႃႈ ၶဝ်ႈႁႃပႃႇတီႇဢၼ်ၼိုင်ႈ ၸုမ်းၼႆႉသမ်ႉ ၶဝ်ႈႁႃတပ်ႉသိုၵ်းဢၼ်ၼိုင်ႈသေ ယူႇတီႈပႃႇတီႇ ဢမ်ႇၼၼ် တပ်ႉသိုၵ်းသမ်ႉ ၶိုၼ်းတမ်းဝၢင်းပၼ် ပေႃႇလသီႇ ၸွမ်းၼင်ႇၶဝ်ၶႂ်ႈပဵၼ်လႄႈ ဢဝ်လၵ်းၼမ်းယိူင်းဢၢၼ်းၸုမ်းၵူၼ်းၼုမ်ႇ ႁၢႆၵႂႃႇ ဢမ်ႇထိုင်တီႈယိူင်းမၢႆပႅတ်ႈၵေႃႈ မီးတင်းၼမ်။ ပိူင်တႅၵ်ႈငၢႆႈငၢႆႈၵေႃႈ မိူၼ်ၼင်ႇ ႁဝ်းတေၸွႆႈႁႅင်းငိုၼ်းပၼ်ၸုမ်းသူ ၵူၺ်းၵႃႈ သူတေလႆႈႁဵတ်းၸွႆႈၵၢၼ်ႁဝ်း။ မၢင်ပွၵ်ႈၼႆႉ ၵႆႉၵႆႉလႆႈႁၼ် ၸဝ်ႈဢႃႇၼႃႇၶဝ်လၢတ်ႈ ၶႅၼ်ၼႃႈတီႈၵၼ် ၼႆႉၼႃႈတီႈႁဝ်း ၼၼ်ႉၼႃႈတီႈၶဝ် တိုၵ်ႉတႄႇၵူၺ်းၵေႃႈ ပေႃးလႆႈႁၼ် လွင်ႈသူၼ်းတုမ်ၵူၼ်းမိူင်း ၸႅၵ်ႇၽႄပိုၼ်ႉတီႈ ၸႅၵ်ႇၽႄၸၢဝ်းၶိူဝ်းၸိူဝ်းၼႆႉ ၼမ်ႉၵႂၢမ်း ပိူင်လၢတ်ႈၵႂၢမ်း ပေႃႇလသီႇ ဢၼ်ဢမ်ႇပႃးလွင်ႈၽွမ်ႉႁူမ်ႈၸိူဝ်းၼႆႉ မၼ်းယိင်ႈၶႅၼ်းႁဵတ်းႁႂ်ႈႁဝ်းတႅၵ်ႇယၢႆႈၵၼ်ၵႂႃႇ ၵႆယၢၼ်ၵၼ်ထႅင်ႈၵႂႃႇတိၵ်းတိၵ်းၼၼ်ႉၵူၺ်းယဝ်ႉ။ ၸိုင်ႁဝ်းသမ်ႉဝႃႈ ၶႂ်ႈပဵၼ်ၽူႈဢွၼ်ႁူဝ် ၵူၼ်းဢၼ်ယူႇၼႂ်းမိူင်းတႆးတင်းသဵင်ႈယူႇ။ ၵူၺ်းၸိုင်ႁဝ်းတႆးၼင်ႇၵၼ်သမ်ႉ ဢမ်ႇယွမ်းမႃႇၼႃႉတေႃႇၵၼ် ဢမ်ႇၽွမ်ႉၶွၼ်ႈတုမ်ပဵၼ်မူႇလဵဝ်ၸုမ်းလဵဝ်ၵၼ်လႆႈ။ တီႈယုပ်ႈယွမ်းမီးတီႈၽူႈဢွၼ်ႁူဝ်ၼႆႉ တိုၵ်ႉတေသိုပ်ႇထဵင်ၵၼ်ယူႇႁိုဝ်။ ပေႃးတူၺ်းၸွမ်းလၢႆးဢွၼ်ႁူဝ် လွၵ်းလၢႆးပူင်သွၼ်ပၼ်ၵူၼ်းၼုမ်ႇႁဝ်း ဝၼ်းမိူဝ်ႈၼႆႉ ဢမ်ႇပႃးဝႆႉလွင်ႈၽွမ်ႉႁူမ်ႈ ဝၼ်းမိူဝ်းၼႃႈမႃး ပေႃးပဵၼ်ၸိူင်ႉၼႆ ပေႃးၵူၼ်းၼုမ်ႇဝၼ်းမိူဝ်ႈၼႆႉ သိုပ်ႇၶိုၼ်ႈပဵၼ်ၵူၼ်းလူင်ၶိုၼ်ႈမႃးၵေႃႈ တႃႇတႆးတေၽွမ်ႉၵၼ်ၼၼ်ႉ တိုၼ်းပႆႇႁၼ်သဵၼ်ႈတၢင်းမၼ်းလႆႈလႃးလႃး။ ႁူႉယူႇမႅၵ်ႈမႅၵ်ႈဝႃႈ ပေႃးႁဝ်းၽွမ်ႉႁူမ်ႈၵၼ်ပဵၼ်ဢၼ်လဵဝ်ၵၼ်ၼႆ ၽႅၼ်ႇလိၼ်ၵႂၢင်ႈၽိုၼ်ၼႆႉ တိုၼ်းပဵၼ်ၶွင်တႆးတင်းပိုၵ်းၼႆၵေႃႈ တေႃႈႁဝ်းယင်းဢမ်ႇၶႂ်ႈႁႃလၢႆးၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢမ်ႇၼၼ်ၵေႃႈ ဢၼ်ႁဵတ်းၽႂ်ႁဵတ်းမၼ်းယူႇယၢမ်းလဵဝ်ၼႆႉ ၽွၼ်းလီမၼ်းၶႅမ်ႉၸေးၸိမ်ႇ ၼမ်ႉလႅမ်ႉမၼ်းဝၢၼ်ၼႃႇယဝ်ႉၶႃႈႁိုဝ်။ ပႃႇတီႇၵေႃႈလီ တပ်ႉသိုၵ်းၵေႃႈယဝ်ႉ ပေႃးလၢတ်ႈတႄႉ ၽႂ်ၵေႃႈဝႃႈ ႁဵတ်းတႃႇမိူင်းတႆးယူႇ ႁဵတ်းတႃႇၵူၼ်းမိူင်းတႆးယူႇ ႁဵတ်းတႃႇၶိူဝ်းတႆးယူႇ။ ၵူၺ်းလၢႆးႁဵတ်းလၢႆးသၢင်ႈသမ်ႉ ႁဵတ်းၽႂ်ႁဵတ်းမၼ်းမႃး ၶၢဝ်းတၢင်းႁိုင် 60 ပီပၢႆယဝ်ႉ။ ယင်းပႆႇပဵၼ်မႃးၸွမ်းၼင်ႇၵူၼ်းမိူင်းတႆးၶႂ်ႈလႆႈၶႂ်ႈပဵၼ် သမ်ႉတိုၵ်ႉတေၵိုင်ႇလီ သိုပ်ႇႁဵတ်းၽႂ်ႁဵတ်းမၼ်းၵႂႃႇထႅင်ႈယူႇၶႃႈႁႃႉ။ သူၸဝ်ႈဝႃႈ ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈဝႃႈ ၵဝ်ၶႃႈယုမ်ႇယမ်ႁူဝ်ပၢၵ်ႇတဵမ်ယူႇ ၽူႈယႂ်ႇၵူၼ်းလူင်ၵူႈၵေႃႉၵူႈၸဝ်ႈ တိုၼ်းႁူႉထိုင်ၸွမ်း လွင်ႈၽွမ်ႉႁူမ်ႈၼႆႉ မီးၽွၼ်းလီတႃႇၵူၼ်းတႆးလႄႈ ၵူၼ်းၼႂ်းမိူင်းတႆးတင်းသဵင်ႈၼႆ။ ၵူၺ်းၵႃႈ ဢၼ်ဢမ်ႇယွမ်းၽွမ်ႉႁူမ်ႈၵၼ်လႆႈၼႆႉ ပဵၼ်ယွၼ်ႉၶႂ်ႈလႆႈၽွၼ်းလီမၼ်း ႁႂ်ႈပဵၼ်သုၼ်ႇတူဝ်မုၵ်ႉၸုမ်းၸဝ်ႈၵဝ်ႇ သုၼ်ႇတူဝ်ၸဝ်ႈၵဝ်ႇၼမ်လိူဝ်ၼၼ်ႉလႄႈႁိုဝ်။ ၼႆႉပဵၼ်ၶေႃႈထၢမ်ၵၢင်ၸႂ်ၵူၼ်းမိူင်းတႆး ႁူဝ်ပၢၵ်ႇ 90% ၶႃႈယဝ်ႉ။